ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇယႂ်ႇၶၢဝ်ႇလူင် ၼႂ်းမိူင်းၵလႃး လွင်ႈၼႆႉၶႃႈၼႃႇ မႃးၽၢၵ်ႇတွၼ်ႈၵၼ်ၼႆၶႃႈၼေႃႈ။ လွင်ႈမၼ်းၵေႃႈ မီးယူႇဝႃႈ မီးၼႃႈႁိူၼ်း ႁိူၼ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မီးလုၵ်ႈၸၢႆးၼိုင်ႈၵေႃႉၼႆၶႃႈဝႃႈၼေႃႈ။ လုၵ်ႈၸၢႆးၶဝ်ၼၼ်ႉ ဢသၢၵ်ႈတေမီးယူႇမွၵ်ႈ 18 19 ၼႆၶႃႈၼႃႇ။ ယဝ်ႉၵေႃႈ ၶႂ်ႈလႆႈဢၢႆႇၾူၼ်းၼႆၶႃႈဝႃႈၼေႃႈ။ ဢၢႆႇၾူၼ်းၼႆႉၵေႃႈ ႁူႉယူႇၶႃႈၼႃႇ ဝႃႈၵႃႈၶၼ်မၼ်းယႂ်ႇတၢၼ်ႇႁိုဝ်ၼႆၶႃႈၼႃႇ။ ယဝ်ႉၵေႃႈ ၶႂ်ႈလႆႈဢၢႆႇၾူၼ်း ဢၼ်တီႈဢွၵ်ႇမႂ်ႇမႂ်ႇၼႆၶႃႈဝႃႈၼေႃႈ၊ ဢၼ်မႂ်ႇလႃႈသုတ်းၼႆၶႃႈဝႃႈၼႃႇ။ ပေႃႈမႄႈၵေႃႈ ၶတ်းၸႂ် ၵဵပ်းငိုၼ်းၵဵပ်းတွင်းမႃးၼေႃႈ။ ယဝ်ႉၵေႃႈ ငိုၼ်းၵေႃႈ ႁမ်ႉပေႃးတႃႇၸႂ်ႉၼႂ်းၼႃႈႁိူၼ်းလၢႆလၢႆၵူၺ်း ဢမ်ႇမီး ဢမ်ႇပေႃးတွၼ်ႈတႃႇတေၵႂႃႇသိုဝ်ႉဢၢႆႇၾူၼ်းသေ မႃးပၼ်လုၵ်ႈၼႆၶႃႈၼႃႇၼေႃႈ။ ပေႃးဝႃႈမီးငိုၼ်းၼႆၵေႃႈ ပေႃးဝႃႈသိုဝ်ႉဢၢႆႇၾူၼ်းၼႆၵေႃႈ ငိုၼ်းတႃႇၸႂ်ႉၼႂ်းၼႃႈႁိူၼ်းၼၼ်ႉၵေႃႈ တေဢမ်ႇမီးၸိူင်ႉၼၼ်ၶႃႈၼႃႇ။ ပေႃႈမၼ်းၵေႃႈ လႆႈလၢတ်ႈလုၵ်ႈမၼ်းဝႃႈ ဢၼ်ၼႂ်းႁိူၼ်းႁဝ်းၼႆႉ ဢၼ်ႁဝ်းလူဝ်ႇၵိၼ်လူဝ်ႇယမ်ႉ လူဝ်ႇၸႂ်ႉလူဝ်ႇၸၢႆႇၵူႈဝၼ်းၼႆႉ ဢၼ်ၼႆႉ မၼ်းလမ်ႇလွင်ႈၼႆၶႃႈၼေႃႈ။ ၵူၺ်းၼႃႇ လုၵ်ႈၼႆႉ ႁမ်ႉတိုၵ်ႉပဵၼ်ဝႆးရုၼ်ႈၼႆၶႃႈၼႃႇၼေႃႈ။ တိုၵ်ႉမႅၼ်ႈၽွင်းၶႂ်ႈပႅတ်ႉၼႄတႆးၵေႃႉတႆးသေႇ တိုၵ်ႉမႅၼ်ႈၽွင်း ပိူၼ်ႈတႆးၵေႃႉတႆးသေႇ တိုၵ်ႉၶႅင်ႇၵၼ် ပိူၼ်ႈမီး ႁဝ်းမီး ႁဝ်းၶႂ်ႈမီးမိူၼ်ပိူၼ်ႈ ၶႂ်ႈၵႂႃႇပႅတ်ႉၼႄသၢဝ်ၵေႃႉၼၼ်ႉၵေႃႉၼႆႉ ၶႂ်ႈၵႂႃႇပႅတ်ႉၼႄတႆးၵေႃႉတႆးသေႇ ၵေႃႉၼၼ်ႉၵေႃႉၼႆႉၼႆၶႃႈၼႃႇၼေႃႈ။ ၼႂ်းၸႂ်ဝႆးရုၼ်ႈ ၸႂ်ၵူၼ်းၼုမ်ႇၶဝ်ၼၼ်ႉ တေပဵၼ်ၸိူင်ႉၼၼ်ၼႃႇၶႃႈၼႃႇ။ ယဝ်ႉၵေႃႈ ပေႃႈမၼ်းၵေႃႈလၢတ်ႈဝႃႈ ဢမ်ႇပႆႇမီး မီးယူႇ ဢမ်ႇပေႃးတွၼ်ႈတႃႇတေသိုဝ်ႉၼႆၼႃႇၶႃႈၼႃႇၼေႃႈ။ ၵႂႃႇထၢမ်မႄႈမၼ်း မႄႈမၼ်းၵေႃႈဝႃႈ ဢထိပၢႆးၼႄမၼ်း လၢတ်ႈၼႄမၼ်းဝႃႈ မၼ်းၵေႃႈၸမ်ပဵၼ် ၼႂ်းႁိူၼ်းၼႂ်းယေးႁဝ်းၼႆႉ လူဝ်ႇၸႂ်ႉလူဝ်ႇၸၢႆႇၵေႃႈတင်းၼမ် ယဝ်ႉၵေႃႈ ငိုၼ်းဢၼ်တီႈႁဝ်းၸူႉႁွမ်မႃးၼႆႉၵေႃႈ မၼ်းၵေႃႈပေႃးတွၼ်ႈတႃႇတေၸႂ်ႉၼႂ်းၼႃႈႁိူၼ်းႁဝ်း ဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈၼႃႇ။ ဝၢႆးၼႆႉမႃး ပေႃးမီးငိုၼ်းၼမ် ႁဝ်းၸင်ႇၵွႆႈသိုဝ်ႉလႄႈၼႆၶႃႈၼႃႇ။ လုၵ်ႈမၼ်းၵေႃႈ ၸႂ်လဵၵ်ႉၸႂ်ၼွႆႉၼေႃႈ။ ပေႃးဝႃႈ ပေႃႈလႄႈမႄႈ ဢမ်ႇသိုဝ်ႉပၼ်ၵေႃႈ တေၶိုၼ်ႈၵႂႃႇၼိူဝ်လွႆၼၼ်ႉသေ တေၵျွၵ်းလူင်းၼႆဝႃႈၼေႃႈ။ ပေႃႈမႄႈမၼ်းၵေႃႈ ထၢင်ႇဝႃႈ မၼ်းတေဢမ်ႇႁဵတ်းတႄႉၼႃႇၶႃႈၼႃႇ။ ၽိူဝ်ႇဝၢႆးၼၼ်ႉမႃးၼႆႉ မၼ်းၵေႃႈတေတႅပ်းတတ်းသဵၼ်ႈၸႂ်ယူႇၼေႃႈ။ ပဵၼ်ဝႃႈ ပေႃႈမႄႈၼႆႉ ဢမ်ႇၸွမ်းၸႂ်မၼ်း ဢမ်ႇႁၵ်ႉမၼ်း ၸိူင်ႉၼႆၶႃႈၼႃႇၼေႃႈ။ မၼ်းၵေႃႈၶိုၼ်ႈၵႂႃႇတႄႉၶႃႈၼႃႇ ၶိုၼ်ႈၵႂႃႇၼိူဝ်ၽင်ႁိုၵ်းၼၼ်ႉၼႃႇ။ ယဝ်ႉၵေႃႈ ပေႃႈမႄႈမၼ်းၵေႃႈ တူၺ်းၸွမ်း ယဝ်ႉၵေႃႈ ႁူႉဝႃႈမၼ်းလႅၼ်ႈၶိုၼ်ႈၵႂႃႇၼိူဝ်လွႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃႈမႄႈမၼ်းၵေႃႈ ၸႅင်ႈပလိၵ်ႈ ၸႅင်ႈတမ်းရူတ်ႇ ၸိူင်ႉၼႆၶႃႈၼႃႇ။ ၶိုၼ်ႈၵႂႃႇတူၺ်းၸွမ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းၵေႃႈၶိုၼ်ႈၵႂႃႇႁိမ်းၼႃႈၽႃၼၼ်ႉၼႃႇ။ ပေႃႈမၼ်းၵေႃႈ ငွႆးၵႂႃႇတၢင်းလင် ၵႅမ်ၵႂႃႇၸၵ်းဢဝ်တူဝ်မၼ်းၶႃႈၼႃႇၼေႃႈ။ လိူဝ်ၵမ်းလႄႈ ပေႃႈမၼ်းၵေႃႈ ၶဝ်ႈၵႂႃႇႁိမ်းၸမ်မၼ်းၼၼ်ႉၶႃႈၼႃႇ။ လိူဝ်ၵမ်းလႄႈ မၼ်းၵေႃႈ ႁမ်ႉၵႅမ်ၵျွၵ်းတူၵ်းၼၼ်ႉၶႃႈၼႃႇ။ ပေႃႈမၼ်းၵေႃႈ ႁမ်ႉဝႅၼ်ၸၵ်းဢဝ်ၶႃမၼ်းၼႆဝႃႇ။ ႁဵတ်းဢႃႇႁဵတ်းမႃး ပေႃႈမၼ်းၵေႃႈ တူၵ်းၵႂႃႇၸွမ်းမၼ်း တၢႆတင်းသွင်ၵေႃႉပေႃႈလုၵ်ႈၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ မႄႈမၼ်းၵေႃႈ မႃးတူၺ်းၼေႃႈ မႃးတူၺ်းပေႃႈမၼ်းတင်းလုၵ်ႈမၼ်းတၢႆ။ ယဝ်ႉၵေႃႈ မႄႈမၼ်းၼႆႉ လုၵ်ႈၵေႃႈဢမ်ႇမီးယဝ်ႉ ၽူဝ်ၵေႃႈဢမ်ႇမီးယဝ်ႉၼႆ ၸႂ်လဵၵ်ႉ ၸႂ်လဵၵ်ႉ ဢမ်ႇႁူႉဝႃႈတေယူႇႁဵတ်းသင်ၼႆ ၶဝ်ဝႃႈၼေႃႈ။ ၵမ်းလိုၼ်းမႃး မႄႈၵေႃႈ ၵျွၵ်းလူင်းႁႃၸွမ်း တၢႆၸွမ်းၵၼ်သၢမ်ၵေႃႉ ပေႃႈမႄႈလုၵ်ႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တီႈမိူင်းၵလႃးၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ဢၼ်ၼႆႉလွင်ႈတႄႉၶႃႈၼႃႇ ဢမ်ႇၸႂ်ႈဢၼ်လဵၼ်ႈၼႆၶႃႈၼႃႇ။ ဢၼ်ၼႆႉလွင်ႈတႄႉၶႃႈၼႃႇ။ ပဵၼ်ၶၢဝ်ႇလိုဝ်းလင်ၵႂႃႇတီႈၼႂ်းမိူင်းၵလႃးၼႆၶႃႈၼေႃႈ။ ယွၼ်ႉတၢင်းၶႂ်ႈလႆႈၶႂ်ႈပဵၼ် လုၵ်ႈလႄႈ ႁဵတ်းႁႂ်ႈပေႃႈမႄႈ လႆႈလူႉလႆႈတၢႆၸွမ်းၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းဢဝ်ၸႂ်ႁဝ်း ဝူၼ်ႉဝႃႈ ၶႂ်ႈလႆႈၶႂ်ႈမီး မီးလႄႈၵူၺ်း ဢမ်ႇဝူၼ်ႉထိုင် ၼႃႈႁိူၼ်းတႃယေးႁဝ်းဝႃႈ တေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယွၼ်ႉတၢင်းၶႂ်ႈလႆႈၶႂ်ႈပဵၼ်ဢွၼ်ႇ ႁဝ်းၵေႃႈလဵဝ်လႆႈႁဵတ်းႁႂ်ႈပေႃႈႁႂ်ႈ လႄႈမႄႈလႆႈလူႉလႆႈတၢႆၸွမ်းၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ် မွင်ဢူၵ်းမွင်ၸႂ်ၶွင်ၵူၼ်း ပီႈၼွင်ႉ ၸိူဝ်ႉၶိူဝ်းလႄႈ ၼႂ်းမိူင်းၵလႃးၶဝ် တင်းၼမ်တင်းလၢႆၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈပဵၼ်တႄႉ တီႈယူႇၼႂ်းမိူင်းၵလႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၵၼ်ၼႆၶႃႈၼႃႇ။ ၵူႈၵေႃႉႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်လႆႈထွမ်ႇယဝ်ႉ လႆႈဢူၵ်းလႆႈၸႂ် ၽၢၵ်ႇၵူတ်းလၢႆႉ ၵူတ်းသျႄး ၽၢၵ်ႇၵူတ်းတိတ်းတၢမ်းဝႆႉၸွမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။